မႂ်ႇသုင် မႂ်ႇသုင်ၵူႈၵေႃႉၶႃႈ မႃးယူႇၵၼ်ၼႂ်းၶျွင်ႈ ၶွင်ယူႇထုပ်ႉ သျၢၼ်းၵဵမ်းမိူဝ်ႇၶႃႈ။ ဢၼ်ၼႆႉပဵၼ်မၢႆၵဵမ်းလဵၼ်ႈလိၵ်ႈၶႃႈၼႃႇ မၢႆ 14 ဢေႃႈၶႃႈ။ လဵၼ်ႈမႃး 13 တွၼ်ႈယဝ်ႉဢႃႈ။ တွၼ်ႈၸူဝ်ႈမွင်း 2 ၸူဝ်ႈမွင်း တွၼ်ႈ 1 ၸူဝ်ႈမွင်းဢေႃႈၵေႃႈ 2 ၸူဝ်ႈမွင်းယဝ်ႉ လၢတ်ႈၽိတ်းလၢတ်ႈၽူၼ်ၼႃႇ။ တွၼ်ႈမၢႆ 13 ႁဝ်း ဢတ်းၶလိပ်ႉ ၵႂႃႇဝႃႈထိုင်ၶိုင်ႈ ဢဝ်မႆႉႁဝ်းလုတ်ႈပႅတ်ႈလႄႈ မၼ်း ၶိုင်ႈလင် မၼ်းပဵၼ်မႆႉၸွႆးဢႃႈ ဢမ်ႇပေႃးလီ ၵၼ်တေႃႇတႆးၵေႃႉႁဝ်းလႃႈ တေႃႇတႄႉယိၼ်းဝႆႉ တႆးၵေႃႉႁဝ်း ထွမ်ႇလီလီ ဢမ်ႇႁူႉၵၼ်ယဝ်ႉ။ ဢူၺ်း ၸႂ်ယဵၼ်ယဵၼ် ပိုတ်ႇမႃးၵေႃႈ တေတၢႆဝႃႈ ဢမ်ႇၸႂ်ႈယဝ်ႉ။ လႆႈႁိၼ်သီၶၢဝ် လႄႇဝႄႇ 1၊ လူဝ်ႇႁိတ်ႉသတ်းပႃႇ 1၊ ၶဵဝ်ႈပူဝ်ႇရၢၼ်ႇ 1။ ၶွပ်ႈၸႂ်ယႂ်ႇၼမ် ပီႈမႅင်းၵပ်းပုၼ်း တီႈမႃးၸွႆႈလိူဝ်ၶႃႈ ဝၼ်းမိူဝ်ႈၼႆႉ။ ၶိဝ်း ဢူဝ်ႈ သင်ပီႈၼွင်ႉမႅင်းၵပ်းပုၼ်း မႃးၸွႆႈလႆႈ ၺႃးလင်ဢႃႈ။ ဢူဝ်ႈ ယိုဝ်းလိူဝ်။ မၢႆ 13 ႁဝ်းၵႂႃႇၶႃႈ ဢၢႆႈဢၼ်ယူႇၸွမ်းပွမ်ပိုၼ်တၢင်းၼိူဝ်မႃးၼႃႇ ပွမ်ၵၢင်ထိူၵ်ႈယဝ်ႉၼႃႇ။ ဢဝ်ၵၢင်မႃးသႂ်ႇဝႆႉၵွၼ်ႇ တေလႆႈယိုဝ်း။ ဢဝ်ၶိူင်ႈလၢင်းမႃးသႂ်ႇ။ သတိၼႃႇ တေမီးၵူၼ်းယိုဝ်းႁူဝ်ႁဝ်းၶႃႈ။ တူၺ်းလီလီလႃႈ။ ပိုင်ႈပၢင်ႈ ပိုင်ႈပၢင်ႈၼႆႉၶႃႈ တၢႆဢႃႈ။ ၵႂႃႇလွႆးလွႆးၵေႃႈလႆႈၶႃႈ ယၢင်ႈလူဝ်ႇ လွႆးလူဝ်ႇၼႅတ်ႈၵၼ်လႄႈ ပဵၼ်ၸိူင်ႉႁိုဝ်ၵေႃႈ လွႆးၸူဝ်ႈမွင်းပၢႆဢဝ်လႄႈ မိူဝ်ႈၼႆႉတႄႉ။ ဢူဝ်ႈ ဢူဝ်ႈ ဢူဝ်ႈ။ ဢူဝ်ႈႁူဝ်ႈ ၽႂ်ယိုဝ်းဝႃႈ မေႃၼၼ်ႉယဝ်ႉ။ မူတ်းဢဝ်ၵေႃႈယူႇဢႃႈ။ တူၵ်းၸႂ်ဢဝ် ယိုဝ်းပိုၼ်ၵၢင်ႇၾႆးရပိူတ်ႇသႂ်ႇႁဝ်းမေႃႈ။ မႃးၶႃႈလႄႈပီႈ ပီႈဢဝ်ၸုၵ်းတူၺ်းသလႃႇ ပီႈဢဝ်တၢႆယဝ်ႉဝႃႈ။ ဢဝ် ဢိူဝ်ႈ ပိုၼ်ၵၢင်ႇႁဝ်းၵေႃႈ မူတ်းယဝ်ႉႁႄႉ။ ဢူဝ်ႈ ၺႃးၼၼ်ႉၼႃႇ ၵႂႃႇၺႃးပွမ်ၵႂႃႇ ပွမ်ယိုဝ်းၾႆး။ လပ်းသိင်ႇတႄႉတႄႉၼၼ်ႉယဝ်ႉ။ ၶိုၼ်းမႃးၼင်ႈဢဝ်လိူတ်ႈဢဝ်ႁၢင်ႈဢႆႈၵမ်း ဢမ်ႇၵႆႉၵႂႃႇမၢင်ႇမႂ်ႇ။ မီးတၢင်းၵၢၼ်ထႅင်ႈတၢင်း တႆးၵေႃႉၶဝ်ႁႂ်ႈႁူႉဢႃႈ။ ၶိုၼ်ႈမႃးၼိူဝ်ၼႆႉၶႃႈ တိၼ်ႁဝ်းဢမ်ႇလႆႈမႃးမႂ်ႇဢၼ်ၼၼ်ႉၼႃႇ ႁဝ်းဝၢင်းယဝ်ႉၼႃႇ။ ႁႂ်ႈယဝ်ႉမၼ်းဢဝ်ဢႃႈ မၢႆ 13 ႁဝ်းၵေႃႈဢဝ်တၢႆမႃးဢဝ်ၼၼ်ႉ တူဝ်ၼၼ်ႉၼႃႇ။ ဢၼ်ၼႆႉငွႆးငွႆးၵႂႃႇၵႃႈ မၢင်ဢၢႆႈဢၼ်ယိပ်းၾႆးၼႆႉ တၢင်းဢိူဝ်ႈ ဢေႃႈ မၢင်တၢင်းမၼ်းပဝ်ႇဢူတ်ႇႁွင်ႉတႆးၵွင်ႈမႃးၶႃႈ ၼၼ်ႉယိပ်းမႃးၼၼ်ႉၼႃႇ ယႃႇပၼ်တၼ်းပဝ်ႇ ႁွင်ႉတၼ်းပဝ်ႇၼႆႉ ဢၢႆႈယၢမ်းၼႆႉ ၶဝ်ၼွၼ်းၼႆႉ တေလုၵ်ႉဢႃႈ မၼ်းတေလုၵ်ႉမႃးမၢၵ်ႇတႆးၵွင်ႈၶဝ်ဢႃႈ။ မႃး မၼ်းတမ်းတူဝ်တႄႉ ဢမ်ႇၵႃႈႁိုဝ်ၼႃႇ လုၵ်ႉမႃးမူတ်း မႃးလုမ်း ယွင်ႈယၢပ်ႇလႄႈ ယၢပ်ႇယၢပ်ႇႁူဝ်မႃး ႁဝ်းလဵၼ်ႈ လပ်းတၢင်းသုတ်း ႁဝ်းမႃးတၢႆဝၼ်းလၢႆၵမ်းဢေႃႈ ၶဝ်ၸိူင်ႉၼႆ။ လပ်းသိင်ႇလီၵႄႈဝႃႈ ပဵၼ်ၵၢင်ၶိုၼ်းၼႃႇ ၵျွၵ်ႉၵၢင်ၼႆႉၼႃႇ တၢင်းၼႆႉလႄႈ မီးတၢင်းၵႂႃႇဢဝ်ၶွင်ၼႃႇ မီးတၢင်းဢဝ်ၵုၼ်ၸႄႈလၢပ်ႇႁိၼ်ၼႃႇ ယူႇၼႆႉၼႃႇ ၵျွၵ်ႉလူင်းၼႃႇ ဢၼ်ၼႃႇ ၵုၼ်ၸႄႈလၢပ်ႇႁိၼ် တီႈတႂ်ႈၼႆႉ မီးၼူၵ်ႉႁုင်ႉထႅင်ႈဢဝ်ၼႃႇ။ ၶႅၼ်းလိူဝ် ၶႅၼ်းလိူဝ် တၢႆပၼ်ၼႆႉ။ မိူၼ်ၵဝ်ႇ မိူၼ်ၵဝ်ႇ ဢဝ်ဝႆႉၼၼ်ႉတင်ႈ။ မႃးငွႆးယိုဝ်းဢၼ်ၼၼ်ႉ ဢၢႆႈၼူၵ်ႉမႃးၵႆႈၼႃႇ သၢင်ႈလုၵ်ႈပိုၼ်ၵၢင်ႇႁဝ်း ဢၼ်လႆႈႁူႉၼမ်ႁဝ်း။ ၶဝ်ၸိူဝ်းၼၼ်ႉ ၵျွၵ်ႉမႃးဝႃႈ။ ၵျွၵ်ႉမႃးၵေႃႈယဝ်ႉ ဢမ်ႇတၼ်းႁူႉ ဝၼ်းၼၼ်ႉၵေႃႈယဝ်ႉ။ တၢၼ်ႇလႅတ်းသႅဝ်းပူၼ်ႉၼၼ်ႉၵေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်။ ပဵၼ်ၼႆလႃႇပီႈ။ ဢူၺ်း ၵႂႃႇၵႆၼႃႇ မၢင်ၼႆႉ ၽင်လေႃႇ။ တေယဝ်ႉၸႃႉၼေႃႈ။ ဢိူဝ်ႈ ၵႃႈၼၼ်ႉၵေႃႈလႆႈ ပိူင်လိူဝ် ပိူင်လုၵ်ႈပိုၼ်ၵၢင်ႇႁဝ်းလိူဝ်။ ႁႂ်ႈယဝ်ႉသူဢႃႈ သူၼ်ၸႂ်။ မႃးတၢႆဝၼ်းမိူဝ်ႈၵႆႈၼႆႉ ႁဝ်းၵႄႈ သုမ်းၶၢဝ်းယၢမ်းထူၼ်ႈ။ ဢၼ်ၼႆႉ ၶိုၼ်ႈၵႂႃႇလႆႈၼႆႉ တႄႉၵေႃႈ ၶိုၼ်ႈၵႂႃႇ မီးၶိူင်ႈလၢင်ႉ ႁႂ်ႈပၼ်ၵဵပ်းဢၼ်ၼႃႇ။ ၼၼ်ႉၼႆႉၵေႃႈ ဢူၺ်း လဵတ်းၼိဝ်ႉမိုဝ်း ၸူဝ်းဝႆႉၵမ်း။ လႆႈႁိၼ်လႄႇဝႄႇ 1 မႃး။ တၢင်းၼိူဝ်ၼႆႉ မီးၶိူင်ႈလၢင်ႉ ၶိူင်ႈလၢင်ႉပၼ်ၵဵပ်းဢၼ်။ ၼႆႉၼႃႇ ၶိူင်ႈလၢင်ႉၵူင်းၼဵပ်ႇဢႃႈ ပေႃးဝႅၼ်ႁႂ်ႈၽၼ်း တေၽၼ်းႁႅင်းၶိုၼ်ႈဢိတ်းဝႃႈၼႃႇ တဵမ်တူၼ်ႈ။ တဵမ်တူၼ်ႈ ႁူႉၶဝ်ဝႃႈၼၼ်ၶႃႈ ဝႃႈၶဝ်ဝႃႈၼၼ်ၵေႃႈ ႁဝ်းၵေႃႈဝႃႈၼၼ်ၼႆ။ ပၼ်ဝႆႉဢႃႈ ပူၼ်ႉၶိုၼ်းၵွၼ်ႇ။ ဢဝ် ပႆမႃးႁႅင်းဝႃႈ။ ဢူဝ်ႈႁူဝ်ႈ ပႆမႃးၵေႃႈလႆႈဢဝ်မႃး။ ၵွႆၼမ်ၼၼ်ႉၼႃႇဝႃႈ တႄႉၵေႃႈ ၶဝ်ၶႂ်ႈႁူႉ။ ၼႆႉမႃးတၢင်းဢၼ်ႁဝ်းမႃးမိူဝ်ႈၵႆႈၼႆႉၼႃႇ။ တၢင်းတႂ်ႈၼႃႇ ဢမ်ႇၸႂ်ႈတၢင်းၼိူဝ်။ ၼႆႉ တၢင်းတႂ်ႈၼႆႉၼႆႉ ႁဝ်းမႃးတၢင်းတႂ်ႈၼႆႉ မိူဝ်ႈၵႆႈ ဢၼ်ႁဝ်းၶဝ်ႈမႃးလိူမ်ႈၶလိပ်ႉႁဝ်း မႃးၺႃးၾႆးၶဝ် ယူႇၼႂ်းၽဝ်။ တၢင်းၼႆႉၵေႃႈ ၵႂႃႇလႆႈထႅင်ႈၼႃႇ။ လဵပ်ႈလွႆႉ။ တၢင်းၼႆႉၵေႃႈ မီးထႅင်ႈတူဝ် တူဝ်ၶႅၼ်သွင်တူဝ်ယဝ်ႉ။ မီးတီႈႁိမ်းၽႃၼႆႉတူဝ် မီးၽၢႆႇပုၼ်ႉတူဝ်။ ဢဝ်မႃးၵပ်းတူဝ်တူဝ်ၵၼ်ၵေႃႈ ပႄႉ။ လၢၵ်ႈတူဝ်ပုၼ်ႉမႃးၵွၼ်ႇ။ ၵမ်ႇမၢင်ႇၽၢႆႇၼႆႉဢေႃႈ။ တူဝ်လဵဝ်ဝႆႉ ဝႃႈယၢပ်ႇၼႃႇ ဢဝ်ၺႃးသွင်သၢမ်တူဝ်လႆႈထူၼ်ႈဢဝ်ၼၼ်ႉၼႃႇ။ တီႈႁဝ်းဝၢင်းတႆးၵေႃႉႁဝ်းမႃး ၽၢႆႇပုၼ်ႉႁဝ်း ပႆႇလႆႈၵႂႃႇမိူဝ်ႈၵႆႈၼၼ်ႉၼႃႇ ႁဝ်းမႃးၽၢႆႇၼႆႉ ၼႆႉမီးႁိမ်းၽႃၼႆႉတူဝ်ၼႆႉ။ လႆႈလၢပ်ႇမႃး လၢပ်ႇယႂ်ႇ ဢသဝိၼ်းသဵဝ်ႇလိၼ်လႅၼ် ဢသဝိၼ်းသဵဝ်ႇလိၼ်လႅၼ် ၼႆဝႃႈ။ ၼိဝ်ႉလူဝ်ႇႁိတ်ႉ ၽူႈၽွင်ႈ ဢဝ်ဝႆႉလဵၼ်ႈဢွၼ်ႊလၢႆႊ တႄႉၵေႃႈ မီးသင်ၵေႃႈဝႃႈ ၶိုၼ်းမႃးပေႃႇတီႈၼႆႈၶိုၼ်းၼေႃႈ။ မႃးပွင်ႇတၢင်းဢၼ်ႁဝ်းမႃးၶလိပ်ႉမၢႆ 3 ၼႆႉ ၼႆႉ ဢၼ်ႁဝ်းလူင်းမႃးၼၼ်ႉ ဢၼ်မီးၼူၼၼ်ႉ။ တၢင်းတႂ်ႈၵေႃႈ ႁဝ်းၵႂႃႇဢဝ် ၶလိပ်ႉ 3 ဢၼ်သဵင်ႁဝ်းမီးဢႃႈ ဢၼ်ၶိုင်ႈလင်သဵင်ႁဝ်း မၼ်းမႆႈဢွၵ်ႇပႅတ်ႈဢႃႈ။ ၵဝ်ႁဝ်းၵၢၼ်ဢတ်း ႁဝ်းၵၢၼ်ဢတ်းယၢင်ႇလီမေႃႈ ႁဝ်းၵၢၼ်ႁွင်ႉသဵင်ပေႃးႁၢပ်ႇဢႃႈ ဝၢႆးသဵင်လင်လင်လႄႈၵေႃႈ ၵၢၼ်လၢတ်ႈလင် ၵၢၼ်လၢတ်ႈႁႅင်း ပိူၼ်ႈမႃးထွမ်ႇယၢင်ႇၸႂ်သင်။ ၵဝ်ၵႅမ်ႇၸၢင်ႈဢတ်းမႂ်ႇယဝ်ႉလူး။ ၵဵမ်းယၢင်ႇၼႆ ပေႃးလဵၼ်ႈပူၼ်ႉဢဝ်ၵေႃႈ ပူၼ်ႉဢဝ် မၼ်းမီးသဵပ်ႉ မၼ်းလူတ်ႇသဵပ်ႉလႆႈဢႃႈ။ Oh my god. ၽႂ်ယိုဝ်းၶႃႈမႃးၵႆႈ ၸဝ်ႈဢႃႈ၊ ၸဝ်ႈယိုဝ်းၶႃႈႁႃႉ။ ၼႆႉၼႄႇ ၼႆႉ မႃးၵဵပ်းၶွင်ဢၼ်ၼၼ်ႉၵၼ်ၵွၼ်ႇ ဢၼ် ပႃႇလဵတ်ႉ ၵၢင်ႇထိူၵ်ႈယူႇ။ ဢူဝ်ႈႁူဝ်း ပိုတ်ႇလိူဝ် ပိုတ်ႇလိူဝ်။ ၶႃႈၵေႃႈမီးၵႃႈ မီးပီဢဝ်ဝႆႉၵွၼ်ႇၸႂ်။ မီးဢၼ်လဵဝ်ဢႃႈဝႃႈ ၶိုၼ်ႈမႃးငၢႆႈၶိုၼ်းၼႃႇ ၶိုၼ်ႈမႃးပွင်ႇငၢႆႈၶိုၼ်းၼႃႇ။ ပီးတ် ႁွင်ႉသင်ၵေႃႈဢမ်ႇႁူႉ။ ၶိုၼ်ႈမႃးၼႆႉၵွၼ်ႇၼေႃႈ။ ၽႂ်ႁၢႆႉၵေႃႈမႃးၸွမ်းလႄႈ။ ဢေႃႈ မီးၵူၼ်းႁၢႆႉမႃးတီႈၵဝ်ႇႁေ။ လႆႈၶွင်ႁေ ၵၢမ်ႇလီထူၼ်ႈ။ ၼွၼ်းၼႂ်းတူဝ်ၼႆႉ။ ႁႅင်းၵၢင်ႇႁဝ်းၵေႃႈ လူင်းၵႂႃႇၽၼ်းဢဝ်ၵေႃႈလႆႈ။ ၼမ်လိူဝ်။ ဢူၺ်း။ လၢႆၵမ်းဢဝ်မႃးၼႆ ဢၢႆႈၶႆႈ မႃးထႅင်ႈၵေႃႉ ၽႂ်ထႅင်ႈ ၽႂ်ၶႃႈလႆႈထႅင်ႈ လႆႈၵူႈၵေႃႉမႃး လႆႈၵူႈၵေႃႉမႃးၼႆ လႆႈၵူႈၵေႃႉ မီးလႆႈထႅင်ႈ မီးလႆႈထႅင်ႈဢႃႈ ဢိူဝ်ႈ လႆႈထႅင်ႈသွင်ၵေႃႉ။ ဢူဝ်းႁူဝ်း ဢၢႆႈၸူဝ်ႈၶဝ်တေတၢႆမူတ်းဢႃႈ။ ဢၢႆႈႁွၵ်ႇယၢဝ်းမႃးဢၼ် ၸိူင်ႉၼႆတႄႉ ၵုမ်ႇပဵၼ်လုၼ်းပဵၼ်ဢီႈသင်ၼႃႇ။ ဢၼ်ပဵၼ်ႁွင်ႈလမ်လမ် ႁူးလမ်လမ်ၼၼ်ႉၵေႃႈ ႁဝ်းၵႂႃႇမႃး မၢႆ 13 ၼၼ်ႉ။ လိူဝ်သွင်တူဝ်ပဵၼ်ဢၼ်ၶႅၼ်ႇ ၽၢႆႇပုၼ်ႉၵေႃႈလိူဝ် ဢႃႈ ၽၢႆႇၼႆႉၵွၼ်ႇ။ သွင်ဢၢႆႈႁေ မႃးၼႆႉ မီးတီႈလိုဝ်ႈႁိူဝ်ႈလင်ၼႆႉ။ ၼႆႉ ၼႆႉ ၼင်ႈလိုဝ်ႈႁိူဝ်ႈ ၼင်ႈၵမ်ႈပီႈၼၼ်ႉမႃးၵႃႈ ၵဝ်ၼႃႇ ႁဝ်းၵၢၼ်ၶႃမႃးမူတ်းယဝ်ႉ ယွၼ်ႉမႃး ပဵၼ်ႁၢင်ႈ ၶႃမႂ်ႇၵေႃႈလႆႈ။ မႂ်းၶိုၼ်ႈမႃးၼႆလူး၊ မႂ်းႁၢင်ႈႁၢႆႉလႃႈ ဢၢႆႈမႃ။ ၼၼ်ႉၵၼ်ၵႂႃႇပီႈဢႃႈ။ ၼႆႉ မီးႁုပ်ႈၽၢပ်ႈဝႆႉၼႆႉၼႃႇၶႃႈ။ ႁုပ်ႈၽၢပ်ႈ မိူၼ်ၼမ်ႉတူၵ်းဝႆႉ။ ၽၢပ်ႈၶမ်းၽယႃႇၵွၼ်း။ ဢၼ်ၼႆႉ ၼႂ်းႁိၼ်ၼႆႉ မီးႁိၼ်ဢၢပ်ႈယၢတ်ႇလၢပ်ႇဝႆႉၼႃႇ။ လူဝ်ႇၵႂႃႇႁွင်ႉပီႈယၵ်ႉမႃးထုပ်ႉတႅၵ်ႇဢႃႈ။ ဢၢႆႈၺႃး ဢၢႆႈၼူၵ်ႉၼႆႉ ထႅင်ႈယဝ်ႉဢႃႈ။ မီးပုၼ်ႉထႅင်ႈတူဝ်ၼႆႉ။ ဢူဝ်းဢူဝ်း။ ႁႅင်းထူၼ်ႈၵႂႃႇၼႃႇ။ တႆးၵေႃႉၶဝ် ပၼ်လုမ်းတင်းသွင်တူဝ်လႆႈ ဢမ်ႇၶႂ်ႈလွတ်ႈယဝ်ႉၼၼ်ႉ။ ၼႆႉ ၼႆႉမီးဢၢႆႇထႅမ်။ ႁိၼ်ရႄႈ လႄႇဝႄႇ 2။ ဢူဝ်ႇၶေႇ ဢဝ်မႆႉၸိူဝ်းၼႆႉ တႅၵ်ႇဝႆႉလႄႈၵေႃႈလႆႈ ၵမ်းႁဝ်းတေႁွင်ႉယၵ်ႉမႃး ႁႂ်ႈၵႂႃႇထုပ်ႉမၢၵ်ႇႁိၼ်ဢၼ်ၼၼ်ႉၼေႃႈ။ ႁိၼ်လုၵ်ႈပၼ်ႈၼႃႇ။ ၼႂ်းၼႆႉမီး NPC ၵေႃႉၼိုင်ႈ ၼေႇၽီႇလီ။ Be proud. You were a fine warrior. Your only mistake was your choice of master. Let the winds lift you to a higher place. မႂ်ႇသုင်ၶႃႈ ထၢၼ်ႈၼေႇၽီႇလီ။ Well, who do we have here? Tarnished, are you? Clearly not one of Godrick's lot. I am Nepheli Loux, tarnished and warrior, like you. I'm here by decree of my father. How utterly repellent this is. This grafting of Godrick's ill befits a lord. He's tainted the very winds. If you intend to challenge Godrick, I ask you call upon me. The winds run foul with his deeds. I'm certain father would permit me aid the fight. Apologies, but I've idled long enough. As fellow Tarnished, we must each follow our own guidance, down whatever road takes us to the throne of Elden Lord. ဢူဝ်ႇၶေႇ။ ဢူဝ်ႈ ပႆၵေႃႈၸပ်းတိၼ် ႁိၼ်ရႄႈၼိုင်ႈ။ ဢဝ်မႃး ယႃႇလိုမ်းမႃး ဢဝ်မၢၵ်ႇမႆႉၶမ်းၼႆႉၼႆၶႃႈၼႃႈ။ ဢဝ်ဝႆႉဢပ်ႉၵရဵတ်ႉ ၶူတ်ႇလိူတ်ႈ ၼမ်ႉတဝ်ႈလိူတ်ႈ ႁႂ်ႈလႆႈမီးၼမ်ၼမ်။ ၼၼ်ႉၼႃႇ ယၵ်ႉဢၼ်ၶႃႈဝၢင်း ၵျွင်းၵႂႃႇထုပ်ႉဢၼ်ၼၼ်ႉႁေႃႈ။ ဢဝ်ဢၢႆႈသွင်တူဝ်ၼႆႉတၢႆၵွၼ်ႇ။ မႃးပီႈ။ ႁွင်ႈၵၢင်ၼႃႇ။ မႃးလႄႈ မႂ်းတိုၵ်ႉၽိုတ်ႉဢဝ်လႃႇ မႃးၶႂ်ႈတၢႆယဝ်ႉလူး။ ၼႆႉ မႃးထုပ်ႉၼႆႉ ၼႃႈတီႈမႃးၼႆႉ။ ၵႃႈၼၼ်ႉလႄႈ မူတ်းၼႃႈတီႈယဝ်ႉ တၢႆသႃႉ။ မူတ်းၼႃႈတီႈယဝ်ႉ။ မႃးယႃႇယုင်ႈ မႃးယႃႇယုင်ႈ။ ၶၼၢတ်ႈပီႈယၵ်ႉတူဝ်ယႂ်ႇဝႃႈ ၼႃႈၼမ်ႉပေႉၵေႃႈ မႃးတူဝ်လဵၵ်ႉၵႂႃႇၼႆႉ မႃး တေဝႃႈမႃးၶႅၼ်ႇဢၼ်ၼႆႉၵႃႈ ႁႂ်ႈသိုၵ်းၶၢတ်ႇၵၸွၵ်ႉၵၸႅၵ်ႉၵွၼ်ႇၼေႃႈ။ ႁိၼ်ရႄႈၼိုင်ႈထႅင်ႈ။ ဢၼ်ၼႆႉလူင်းၵႂႃႇလႆႈၶႃႈၼႆႉ။ တၢင်းၵႂႃႇတႂ်ႈလိၼ် ၵႂႃႇမၢင်ပွတ်းထႅင်ႈ ၺႃးပွတ်းလပ်ႉထႅင်ႈ။ ပေႃးၽႃႇမၢၵ်ႇပေႉတေလႆႈ တေလႆႈမၢၵ်ႇမႆႉသိၵ်ႇ မၢၵ်ႇမႆႉၶမ်းဢႃႈ။ ၵႂႃႇတၢင်းၼိူဝ်ၼႆႉၵေႃႈလႆႈဢႃႈ ၵႂႃႇပွင်ႇၵၼ်ၼေႃႈ။ ဢဝ်ၽႃႇၶႆႈဝႅၼ်လူင်းၵႂႃႇတီႈမႃးၵႆႈၵေႃႈလႆႈဢႃႈ။ တေမီးတဝ်ႈသူင်ၶမ်းႁႂ်ႈၵဵပ်းတီႈၼၼ်ႈတူင်ႇ။ ၼႂ်းၼႆႉ တေမီးႁႆဢွၼ်ႇ ႁႆဢိတ်း လၢႆတူဝ် ယဝ်ႉၵေႃႈ ပီႈႁႆယၵ်ႉတူဝ် မုၼ်းမီးဢဵင်ႇၸွၵ်ႇၼႆႉ ပေႃးၽၼ်းႁႆဢွၼ်ႇၼႆႉ တေၵိင်ႇမႃး ပၼ်ႇမႃး မႃး မႃး မႃး။ ဢေႃႈ ႁိူၺ်း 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 ၸႂ်ယဵၼ်ပီႈ ပီႈႁႆဢွၼ်ႇၵေႃႈ ဢမ်ႇငၢႆႈၵေႃႈလူင်းဢႃႈ ဢမ်ႇငၢႆႈၵေႃႈလူင်းဢႃႈ။ ၸဵတ်းႁႆမီးၸီးဝိတ်းဝႃႈ။ လဵပ်ႈလွႆႉ သၢမ်တူဝ်ၽွမ်ႉၵၼ်။ ၸိူင်ႉၼႆ ၶဝ်ႁွင်ႉၵႃႈတဝ်ႉသၢမ်။ တၢင်းႁဝ်းဢွၵ်ႇမႃးမိူဝ်ႈၵႆႈၼႃႇ ၵႂႃႇတၢင်းၼႆႉၶႃႈၼႆႉ တၢင်းလၵ်း ႁဝ်းၵႂႃႇပိုတ်ႇၽွၼ်းဝႆႉၵေႃႈလႆႈၼၼ်ႉႁၼ် လိူင်ဢၼ်ၼၼ်ႉ လိူင်ၵႂႃႇၼႆႉ ပဵၼ်ႁွင်ႈပွတ်းယဝ်ႉၼႃႇ ပွတ်းလၵ်း ၵမ်းလဵဝ်ၼႃႇ ပွတ်းၵွတ်ႉထိၵ်ႉၼႆႉယဝ်ႉ။ ၼႆႉပဵၼ်ၸၢႆးၶွင်ၼွင်ႉၼေႇၽေးလီးၼႃႇ ဢၼ်ႁဝ်းၺႃးမိူဝ်ႈ ဢၼ်ႁဝ်းလၢတ်ႈတေႃႇမႃး။ ၵႂႃႇတၢင်းၼႆႉၵွၼ်ႇ ၵႂႃႇဢဝ်ပွတ်းလပ်ႉတႂ်ႈလိၼ်ၵွၼ်ႇ လိူဝ်တၢင်းတႂ်ႈလိၼ် တင်းသွင်တၢင်း ႁဝ်းပႆႇလႆႈၵႂႃႇ။ တၢင်းဢၼ်မီးဢသဝိၼ်းၽိမ်းလွမ် ထႅင်ႈတၢင်းဢေႃႈ။ ဢသဝိၼ်းၽိမ်းလွမ် ၶႅၼ်ႇလိူဝ် ၶႅၼ်ႇႁႂ်ႈပွတ်းဢၼ်မီးတႂ်ႈလိၼ်ၼႃႇ ႁဝ်းလႆႈမၢၵ်ႇမႆႉသီထွင်း သီၶမ်း။ ဢသဝိၼ်းၽိမ်းလွမ် ၶႅၼ်ႇတႄႉၼႃႇ မႃးဢဝ် ပေႃးႁဝ်းဢဝ်တၢႆ ႁဝ်းတေလႆႈပဵၼ်မႃးဢၼ် ဢဝ်ၺႃးၼူၵ်ႉလႄႈ တီႈၸင်းၼူၵ်ႉၼႃႇ ဢဝ်ၼူၵ်ႉတၢင်း ပိုၼ်ၵၢင်ႁဝ်းၵေႃႈ လိူဝ်လုၵ်ႈလဵဝ် ဢေႃႈ တၢႆ ၸူမ်းၼမ်ၼမ်ၶႃႈပီႈ။ လႆႈပီႈၼႂ်းထႅင်ႈတူဝ် တူဝ်ၼွင်ႉတၢႆဢႃႈ တၢႆၵႂႃႇၸွမ်းၵၼ်ၼႆလႄႈ ၼၼ်ႉၵေႃႈ ႁၵ်ႉၵၼ်ၼႃႇၵေႃႈ လီၸင်းဝူၼ်ႉၼူၵ်ႉၼႃႇ။ ပၼ်ၶွင်ပၼ်ၶႅင်ႁႂ်ႈဢီႈၼွင်ႉဢႃႈ ထီႇလိူဝ် ဢိူဝ်ႈ ႁၢတ်ႇသဝိၼ်းၸိူဝ်းၼႆႉ ပိဝ် ပိဝ် ယႃႇလိုမ်းၵဵပ်းမွၵ်ႇမႆႉ ဢဝ်ဝႆႉႁႅင်းၵေႃႈဢမ်ႇႁူႉ။ ႁိၼ်ရႄႈၼိုင်ႈ ၼုၼ်းထွင်းၶမ်းသွင်။ လပ်းႁႅင်းၶႃႈပီႈ လပ်းထႅင်ႈတူဝ်ၶႃႈပီႈ။ ဢဝ်တၢႆမူတ်းမူတ်းၵေႃႈ ဢဝ်ရပိူတ်ႇၾႆးယဝ်ႉၼႆ ႁဝ်းယဝ်ႉၼႆၶႃႈ။ လူဝ်ႉသီႇလဵမ်ႇ ပႃႇသၢတ်ႇ ပိူဝ်ႈယၢင်ႇသႂ်ႇႁဝ်းၵေႃႈ ဢမ်ႇႁူႉဝႃႈ။ ဢၼ်ၼႆႉပဵၼ်ၸၢႆးၸွမ်ဝဵတ်ႉရူဝ်ႇၵျႃႇ တႅမ်ႈဝႆႉၶႃႈၼႆႉၼႃႇ။ ယၢင်ႇတၼ်းမီးၽၵ်းတူပိုတ်ႇထႅင်ႈ ယႃႇဝႃႈတၢင်းၼႆႉၼေႃႈ။ ၸႂ်ႈဝႃႈ တၢင်းၼႆႉၶႃႈ တၢင်းဢၢတ်ႇပိုတ်ႇၽၵ်းတူ ၸမ်ၽွၼ်း ႁဝ်းပိုတ်ႇလႆႈ ႁဝ်းဢမ်ႇလႆႈမႃးၼႄ ဢမ်ႇႁူႉ ဢဝ်လႆႈဢေႃႈ။ ၼႆႉ ၽွၼ်းဢၼ်ၼႆႉၼႆႉ ဢၼ်ႁဝ်းၶိုၼ်ႈလိပ်ႉၵႂႃႇၼၼ်ႉၼၼ်ႉ ဢွၵ်ႇတီႈၼႆႈ ဢပ်ႉလႄႇဝႄႇ ဢပ်ႉ ၽိူမ်ႉၸွၵ်ႇၶႃႈ ၶီႇဢိၼ်းၵႂႃႇ ၼႂ်းလုၵ်ႈမၢၵ်ႇမႆႉၶမ်းမၼ်းၼမ်ဢႃႈ လႆႈတဝ်ႈလဵဝ် မီးၸဵတ်းတဝ်ႈ ႁႂ်ႈပၼ်ၼမ်ႉမၼ်းတိူမ်းမႃးၼႃႈႁွင်ႈ ဢပ်ႉလႄႇဝႄႇလီၵႂႃႇ ဢပ်ႉယၢင်ႇလီ ဢပ်ႉၽၼ်းႁႅင်းလီ လိူတ်ႈတဵမ်ပႆႇလႆႈဢပ်ႉၼႃႇ။ ၵမ်းမႃးလူင်းဢႃႇတႂ်ႈလိၼ်ၶႃႈၼၼ်ႉ ယွၼ်ႉမိူဝ်းဢပ်ႉၵရဵတ်ႉလၢပ်ႈဢိတ်း မိူဝ်းတူၵ်းၵူမ်းၼႆႉ။ တင်ႈၵႂႃႇဢပ်ႉၵရဵတ်ႉလၢပ်ႈဢၢင်ႈလႂ်ဝႃႈ တင်ႈမူတ်းဢႃႈ။ ၵဵပ်းႁိၼ်လႆႈမႃးၼမ်ၼႃႇဢေႃႈ ဢပ်ႉၵရဵတ်ႉလႆႈ လႄႇဝႄႇသုင်ဢေႃႈယဝ်ႉ။ Where have you been hiding? I took you for dead. No matter, it's all the same. Lay out your arms then. ဢၼ်ၼႆႉႁဝ်းဢမ်ႇဢပ်ႉလႆႈ ဢပ်ႉဢၼ်ၼႆႉတႄႉလႆႈထၼူး ၶႃႈယွၼ်းဢပ်ႉ လၢပ်ႈၶႃႈတၢင်းၼႃႈၼႆႉလီၵႂႃႇ ၶႃႈတေဢဝ်မၢင်ႇဢသဝိၼ်းၽိမ်းလွမ်ဢႃႈ သဝိၼ်းၽိမ်းလွမ်ၶႅင်ႇလႄႈ။ ဢူဝ်ႇၶေႇ ဢဝ်ဝႆႉၵႃႈၼႆႉၵွၼ်ႇၼႃႇ။ မၼ်းၵေႃႈ ၵႃႈတီႈၼႆႈ ႁွင်ႈၵၢင်တႅၼ်းယုၵ်ႉ။ ဢဝ်ၵႂႃႇမၢင်ပတ်းတႂ်ႈလိၼ်ၵွၼ်ႇ တၢင်းသုတ်း။ ဢသဝိၼ်းၽိမ်းလွမ် ၽႄႇလီႇၶႅၼ်ႇဢဝ် ၽႄႇလီႇဢဝ် ယၢပ်ႇၶႃႈလူး ၼၼ်ႉၼႃႇၶႃႈ ၶႃႈမေႃၽႄႇလီႇ လၢတ်ႈသိုဝ်ႈလႃႈ။ ဢူဝ်ႈ ၺႃးမိင်ႇထႅင်ႈဢႃႈ မိင်ႇ။ မီးပိုၼ်ၵၢင်ႇဢဝ်ယူႇဝႃႈ။ ဢေႃႈ လိူဝ်မဵဝ်းယိုတ်ႈယိုတ်ႈၼႃႇ။ ပေႃးမိၼ်ၵႂႃႇမိၼ်မႃး မၼ်းၽၼ်းယၢပ်ႇဢႃႈ။ ဢဝ်မိူဝ်းၼိုင်ႈၼွၼ်းၼၼ်ႉလႄႈ ငၢႆႈလီ။ ဢူဝ်ႈ ၼႆႉမၼ်းတၢႆ။ လူင်းၵႂႃႇလီလီလႄႈၶႃႈၼႃႈ သတိတူၵ်း။ တူၵ်းၵေႃႈ ၵႂႃႇလႅၼ်ႈမႃးမႂ်ႇၼၼ်ႉၼႃႇ ၽွၼ်းမီးဢဝ်ႁိမ်းၼႆႉ။ တင်ႈတႄႇတေမီးသဝ်သူင်ၶၢမ်ႇထႅင်ႈၼႃႇ ၼေႃႈ ၵေႃႈမီးၼူတူဝ်လဵၵ်ႉ ၼူတူဝ်ယႂ်ႇ။ ပၼ်ၶူပ်းၼမ် ၵမ်းႁဝ်းၵႂႃႇမၢင်ပွၵ်ႈ လိူတ်ႈႁဝ်းဢေႇ လိူတ်ႈႁဝ်းမီးၼမ် ႁဝ်းပေႉၶႃႈ။ မၢၵ်ႇႁူဝ်ၵေႃႈလႆႈ မၢၵ်ႇႁူဝ်ယင်းမႃးၵေႃႈ ၶႂ်ႈသႂ်ႇၶူဝ်းလဵၵ်းၶူဝ်းႁႆႈၼႆႉၶႃႈ။ ၼၵ်းထူၼ်ႈၼႆယဝ်ႉ။ ဢိူဝ်ႈ ၼၵ်းၵၼ်။ ဢၼ်ၼႆႉ ၸူႇၸီႇ ထဝ်ႈသွင်ၶၢင်ႈ ငွႆးငွႆးၵႂႃႇ။ တၢင်းတႂ်ႈၶႃႈ တႄႉၵေႃႈ ပွတ်း ပဵၼ်ပွတ်းႁၢၵ်ႈမႆႉ ၼွၼ်ႁၢၵ်ႈမႆႉၼႆႉ။ ၵိၼ်ၼိူဝ်ႉတဵမ်တူဝ်ဢိတ်းၵႃႈ။ ဢဝ်မႃးႁေႉ။ ၵိုတ်းမႃးၵေႃႈ လူမ်ႉသဵင်ႈႁဝ်းမႃး။ တေမႃးငၢပ်ႈႁဝ်းၼႃႇ။ ဢူဝ်ႈ ငၢပ်ႈၸၢတ်ႈၸၢတ်ႈလႃႈ။ ဢူဝ်ႈ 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 ရပိူတ်ႇ ရပိူတ်ႇ။ လိူၼ်တႅၵ်ႇဢႃႈ။ ဢၼ်ၼႆႉ ဢဝ်လဵင်ႉငၢပ်ႈတႄႉၼႃႇ။ ဢဝ်ငၢပ်ႈ ဢူဝ်ႈႁူဝ်ႈ ႁဵတ်းႁႂ်ႈႁဝ်းၶၢႆၶီႈၼႃႈလူၺ်ႈလႃႈ။ ဢူဝ်ႈႁူဝ်ႈ တၢႆလႄႈ ဝႃႈၼၼ် ဝႃႈဢမ်ႇၶႂ်ႈငၢပ်ႈၵေႃႈ ၼႆႉ လႆႈမၢၵ်ႇမႆႉသီထွင်း မၢၵ်ႇမႆႉၶမ်းမႃးၼႆႉ ဢဝ်ဝႆႉဢပ်ႉၵရဵတ်ႉၶူၼ်လိူဝ်ႈ။ တေလႃႇၽိၼ် မိတ်ႈၶႂၢင်ႉ မိတ်ႈပိုဝ်ႈ လႄႈၵေႃႈ ၽီသိူဝ်ႈ။ တၢင်းၼႃႈ တေဢမ်ႇႁၼ်ႁွႆး ၸွမ်ဝႅတ်ႉရူဝ်ႇၵျႃႇ မႃးၺႃး မႃးၺႃးထႃႈ မိူၼ်ယၢင်ႇမွၵ်ႇၽိတ်း မွၵ်ႇယၢင်ႇႁူႉလမ်လမ်ဝႆႉ ပေႃးႁဝ်းၺႃးၵမ်းလဵဝ်ၵေႃႈ တၢႆယဝ်ႉၶႃႈၼႃႇ။ ပွင်ႇတဵမ် မိူၼ်ယၢင်ႇမွၵ်ႇၽိတ်းၼႆႉၵေႃႈ ၼင်ႇၼႆ လမ်ပဵၼ်သီလမ် လိူတ်ႈႁဝ်းယၢဝ်းတၢၼ်ႇလႂ်ၵေႃႈ ၺႃးၵမ်းလဵဝ်ၵေႃႈတၢႆဢႃႈ။ တႆးၵေႃႉၶဝ်လဵၼ်ႈၵႂႃႇ တီႈႁူႉ တေယၢမ်ႈၺႃးပွၵ်ႈ ၼႆႉၼႃႇ ႁွႆးလိူတ်ႈ ဢဝ်ၼႆႉၵွၼ်ႇ လၢႆယၢင်ႇမၼ်းႁူႉ ပဵၼ်ၶိူင်ႈလၢင်ႉယူႇ ၸႂ်ႈလႄႈ ပွၵ်ႈၶိုၼ်းၼိုင်ႈၼႃႇ ၼႆႉပဵၼ်ႁွႆးလိူတ်ႈၼႃႇ ပေႃးႁဝ်းတူၺ်း တေႁၼ်မၼ်းၺႃး ၼၼ်ႉၼႃႇ မိူဝ်ႈၼႆႉ လီလီ ထႃႈဝႃႈႁဝ်းၺႃး ပၢင်ႇ ၵမ်းလဵဝ်ၵွႆဢႃႈ ဝူင်းတဵမ် ဢူဝ်ႇၶေႇ ၶေႇမူတ်း ၵဵပ်းမူတ်းယဝ်ႉၶႃႈ ၸိူင်ႉၼၼ် ၶိုၼ်ႈၶူဝ်လႆႈယၢဝ်းယၢဝ်းဢဝ်ၼၼ်ႉလႄႈ ၶူဝ်လႆႈဢၼ်ၼႆႉ ယၢဝ်းတႄႉၼႃႇၶႃႈၼၼ်ႉၼႃႇ ၶိုၼ်ႈပဵၼ်ၼႃးထီး 2 ၼႃးထီးဢဝ်ၼႃႇ။ ပေႃးပဵၼ်ၶူဝ်လႆႈ ပဵၼ်တူဝ်တႄႉၶႃႈ လႆႈၶႃႈ မႃးႁတ်းၶိုၼ်ႈၼႃႇၶႃႈ ၵူဝ်တူၵ်း ဝႆႉ မႃးႁတ်းၶိုၼ်ႈၵေႃႈ ၸၢင်ႈၵႂႃႇလႄႈ တၢင်းၶိုၼ်ႈမီးတၢင်းၼႆႉၵေႃႈ ပေႃးမႃးႁတ်းၶိုၼ်ႈၵေႃႈ ၼဝ်ႈတၢႆ ဢၢင်ႈတၢႆႁဵဝ်ႈၼေႃႈ။ ၵႃႈတႄႉ ၵႃႈပွင်ႁွင်ႈ ဢေႃႈ လပ်းသိင်ႇၽိတ်း ပိုတ်ႇငွႆးၽႆးဢိတ်းၵႃႈ ၼႆႉ မႃးပွင်ႁွင်ႈၼႆႉၼႆႉ။ ႁဝ်းဢမ်ႇပႆႇယၢမ်ႈဢွၼ်တႆးၵေႃႉၶဝ်မႃးၼေႃႈ ႁွင်ႈၼႆႉၼေႃႈ။ ႁိၼ်ရႄႈသီၶၢဝ် ပွၵ်ႈသွင် ၼႆႉ ႁွင်ႈၼႆႉ လႆႈမႃးၼႆႉ ႁွင်ႈဢဝ် ဢၼ်ႁဝ်းမႃးမၢင်ဝူင်းၸၢႆးလွႆႉၵိင်ႇၼႆႉ ၼႆႉၼႃႇ ဢၼ်ႁဝ်းမႃးၵဵပ်းၶႂၢၼ် ၶႂၢၼ်တီႈႁိဝ်းၽၢၼ်ၼၼ်ႉ မီးႁူဝ်ၽၢပ်ႇၵွတ်ႉၽီးၼႃႇ ၵေႃႉၼႆႉၵေႃႈ ၵွတ်ႉၽီး ရႃႇၸႃႇဢူင်ႇလႅၵ်ႈ ၶွင်လႅၼ်မတ်ႉၶျိမႃး။ ဢၼ်ၵုၼ်ၸႄႈလၢပ်ႇႁိၼ်ၼႆႉ ပေႃးႁဝ်းသႂ်ႇၶဝ်ႈၵႂႃႇ မီး ၼိပ်ႉသၼ်ႇႁိၼ်ၸဵမ်ၼႆႉ ဢႅပ်ႇၸႂ်ဝႃႈ ပေႃးၵဵပ်းမႃး ႁဝ်းလႆႈ သႂ်ႇထၢတ်ႈၼႂ်းလၢပ်ႇႁဝ်းလႆႈဢႃႈ။ သႂ်ႇလၢႆထၢတ်ႈၼႃႇ ၵႂႃႇၵဵပ်းမႃးၵေႃႈႁိုဝ် ယွၼ်းလၢႆလၢပ်ႇၵွၼ်ႇ။ ထႅင်ႈလိူဝ် လၢပ်ႇသၼ်ႇထႃႇလုၼ်ႇ မီးၼွင်ႉၼႆႉ တူင်ႇၶႃႈၼႃႇ။ ႁႄႇလူဝ်ႇ ယိၼ်းၶႃႈ။ ႁႄႇလူဝ်ႇ ႁူၼူၵ်ႇလႃႈႁေး။ ႁူၼူၵ်ႇၵေႃႈ ၵႂႃႇလႄႇ ယွမ်းမႃးပၢၼ်ၼႆႉလႃႈ။ ဢၼ်ၼႆႉၶႃႈ မိတ်ႈသၼ်ႇႁိၼ်ၸေး မိတ်ႈႁိၼ်ၸေးလဵၵ်ႉၵႂႃႇ။ လူမ်းမႆႉတႃယဵဝ်ႈ လူမ်းမႆႉတႃယဵဝ်ႈ။ လိူဝ်ထႅင်ႈႁွင်ႈၶႃႈ ဝႆႉၵၢၼ်မီးမႃၼႃႇ မီးမႃသွင်တူဝ်ၼႃႇ ၼၼ်ႉၼႃႇ ပူမ်ႉ လိူဝ်ထႅင်ႈတူဝ်ၼႃႇ လိူဝ်ထႅင်ႈတူဝ်မႃးပီႈ ဢူဝ်းႁူဝ်း ဢူဝ်းႁူဝ်း ၼၵ်းလိူဝ် ဢဝ်သႂ်ႇလၢပ်ႇဢၼ်ၼၼ်ႉ ၼၵ်းလိူဝ်။ ၶွင်လူႇတၢင်ႇၼႃႈ ၶွင်မၼ်းတႃႇတၵ်ႉတႄႉ ဢဝ်ဢၼ်ၼႆႉၵၼ်ၼႄၼွင်ႉ ရူဝ်ႇတႄႇရိၵႃႇၼႆႉ ယူႇတီႈၵထွမ်ႈၼႆႉ သတိၸႂ်သလၢႆၼႆဝႃႈ မိူဝ်ႈလဵဝ် မၼ်းပႆႇလၢတ်ႈၸိုဝ်ႈ ဢဝ်ၵေႃႈမႃးၼႄၼွင်ႉၼႆႉၼႆၼႃႇ။ ၼွင်ႉၶဝ်တေၵႂႃႇယူႇတူၵ်းၵူမ်း ႁဵတ်းၵူၼ်းဢပ်ႉၵရဵတ်ႉ ထုလီဝိၺ်ႇၺၢၼ်ႇႁဝ်းဢႃႈ။ ထုလီဝိၺ်ႇၺၢၼ်ႇၵေႃႈ ဢၼ်လုၵ်ႈၼွင်ႉႁဝ်း ႁဝ်းႁွင်ႉၼႆၼၼ်ႉလႄႈၼႃႇ ႁဝ်းသမွၼ်ႉမႃး ဢူဝ်ႇၶေႇ ၶိုၼ်ႈၵၼ်ၼႆႉ ၵႂႃႇထႅင်ႈ လိူဝ်ထႅင်ႈတီႈႁဝ်း ပႆႇလႆႈၵႂႃႇ ဢၢႆႇထႅမ်မူင်ႈပုၼ်ႉၼႆႉ သွမ်ႇပုၼ်ႉၼႆႉ မီးတၢင်းၵႂႃႇ ထႅင်ႈတၢင်းၼႆႉ ႁဝ်းလႆႈဢွၼ်ၵႂႃႇလႄႈ ၶႃႈလႆႈဢွၼ်ၵႂႃႇၶႃႈလႄႈ ပႆၶိုၼ်ႈၵႂႃႇ ပၢႆႁွၵ်ႈၶွႆးဝၼ်းၼၼ်ႉ။ ဢေႃႈ ၼၵ်းၼႃႇႁႄႉ ဢဝ်ၵေႃႈလၢႆၵေႃႈၵိၼ်လႃႈ။ ၼႆႉ ဝၢင်းလွပ်ႇၶွင်ယၢင်ႇမၼ်းၶႃႈၼႃႇ ၵၢၼ်ပႆတူၺ်း။ ဢၼ်လၢႆၶႃႈ ၵႂႃႇၵဵပ်းၵမ်းလဵဝ် မၼ်းပေႃးႁဝ်းၵႂႃႇတၢင်းၼႆႉဝႃႈ မၼ်းၵႂႃႇထႅင်ႈတၢင်းၼၼ်ႉလႆႈၼၼ်ႉၶႃႈၼႃႇ လႆႈႁဝ်းလႆႈၵႂႃႇမႃးမႆႈၼႆတိၵ်း။ ဢူဝ်ႈ တႄႉၵေႃႈ ၶဝ်ၶႂ်ႈၵဵပ်းၵေႃႈ မႃးၵဵပ်းၵေႃႈလႆႈ ပဵၼ်ၵုၼ်ၸႄႈလႃႇၽီၼႃႇ ၼႃႇၼႆႉ ၵႂႃႇတၢင်းႁဝ်းမႃး မိူဝ်ႈလႂ်လီလီ။ ဢူဝ်းႁူဝ်း တိုၵ်ႉၸွမ်းမႃးလႃႈ လူင်းမႃး ၶႂ်ႈတၢႆၼႃႇၵေႃႈ သူင်ၵႂႃႇပႂ်ႉဢၼ်ၼၼ်ႉၼႆလူး။ ၼႆႉ လူဝ်ႇလႅၼ်ႈၵႂႃႇၸွမ်းၼႆႉၵႂႃႇ ပဵၼ်လူမ်းႁၢႆပုၼ်ႉၼေႃႈ။ ၼႆႉ မီးတၢင်းၶဝ်ႈထႅင်ႈတၢင်းၼႃႇ ၶႃႈယၢမ်ႈၶဝ်ႈၵၼ်ၼႃႇ ၶႃႈလိုမ်းပႆလႅဝ်း။ ၶႃႈတွင်းၼင်ႇၼႆ ၵႂႃႇယၢပ်ႇဝႆႉၵေႃႈၼႆ ဝႃႈလႅၼ်ႈလီ တူၵ်းၵႂႃႇၽၢႆႇၼႆႉၵေႃႈ ၶိုၼ်ႈတီႈၼႆႈလႆႈ ထႅင်ႈလႆႈ လႅၼ်ႈမႃးမႂ်ႇ ပေႃးတူၵ်းၵႂႃႇၽၢႆႇပုၼ်ႉၵေႃႈတၢႆ။ ဢူဝ်ႈ ယၢမ်းၼူၵ်ႉၶႃႈ တေတူၵ်း တေတူၵ်းဢႃႈ ဝႅၼ်ႇလူင်းမႃးၼႆႉ ဢဝ်လႄႈ ၼူၵ်ႉမၼ်းမႃးယူႇ။ ၼႆႉ လူင်းဢၼ်ၼႆႉ ၼႆႉၶႃႈၼႆႉ။ မႃးပိုတ်ႇပရတူၼႆႉ။ ဢေႃႈ တၢင်းလင်ဢိတ်းၶႃႈပီႈ ပုမ်ႉ ဢၼ်ႁဝ်းမႃးၵမ်း တၢင်းၵမ်းလႅၵ်ႈ ႁဝ်းပိုတ်ႇလႆႈၼႃႇ။ ၼႆႉ မႃးယူႇတီႈၼႆႈၼႆႉ တီႈၶႃႈၸိၼ်ႉၼႆႉ တႄႉၵေႃႈ ၶဝ်မႃးၵၼ်ၼႃႇ။ ႁူဝ်း တူၺ်းယိူဝ်ႉလႃႇဝႃႈ။ ဢၼ်ၼႆႉယဝ်ႉ ပဵၼ်ၵုၼ်ၸႄႈလၢပ်ႇႁိၼ်။ ဢဝ် ၵေႃႈတဝ်ႈလႃႇဝႃႈ ဢၼ်ၼႆႉဢႃႈတေႃႈ ဢၼ်ၼႆႉၶႃႈ ၵုၼ်ၸႄႈလၢပ်ႇႁိၼ်။ ဢူဝ်ႇၶေႇ မူတ်းဢႃႈ လိူဝ်ပွတ်းတႂ်ႈလိၼ် ဢၼ်ၶႃႈဝၢင်းၼႆႉဢႃႈ။ ၶိုၼ်ႈၵႂႃႇမႂ်ႇ။ လဵဝ်ၶႃႈ ႁႅင်းၵေႃႈ ႁဵတ်းၵႃႈလႃႈ ၶႃႈဢမ်ႇသူၼ်ၸႂ် ၶႃႈဢမ်ႇဝႆႉၵႃႈၶၼ်ယင်း။ ယွၼ်းၼင်ႈဢဝ်လိူတ်ႈဢဝ်ႁၢင်ႈဢိတ်းၵၼ်ၼႃႇ တင်း ဢၢႆႈဢသဝိၼ်း မိမ်းလေႃႇမၼ်းယၢပ်ႇၼႃႇၶႃႈ။ ႁႃယွၼ်းတဵမ်ၼိူဝ်ႉတဵမ်တူဝ်ဢိတ်းၵွၼ်ႇတေတၢႆ။ သႂ်ႇယၢင်ႇလႂ်ၵေႃႈသႂ်ႇ သႂ်ႇလႂ်ၵေႃႈဢွၵ်ႇ ၽႅဝ်ယၢင်ႇၵႂႃႇမၢင်ၵေႃႈလႆႈဢေႃႈ။ ဢၼ်ၼႆႉ เพิ่มการน้ำหนัก ၶႃႈ ဢၼ်ၼႆႉ။ ဢူဝ်ႈႁူဝ်း တိုၵ်ႉၼၵ်းလူးဝႃႈ။ တိုၵ်ႉၼၵ်းလူး။ ယွၼ်းတဵမ်ၼိူဝ်ႉတဵမ်တူဝ်ဢိတ်းၶႃႈၼႃႈ။ သေဝေးလႃးဢိတ်း။ ၽွင်းၼၵ်းၵေႃႈ လူဝ်ႇဢဝ်ၵေႃႇ ဢဝ်ယၢင်ႇဢွၵ်ႇၽွင်ႈၶႃႈၵေႃႈဝႃႈ။ ၼႆႉတႄႉမၼ်းၼၵ်း။ မၼ်းၸႂ်ႈၶိုၼ်ႈၵႂႃႇၶႃႈလႄႈ လူဝ်ႇၵႂႃႇတင်းမိူဝ်ႈၵႆႈၼႆႉ တင်းမိူဝ်ႈၶလိပ်ႉၵဝ်ႇႁဝ်းၵႂႃႇၼႃႇ။ ဢေႃႈ ယၢၼ်လူၵ်ႈယူႇၼႃႇၶႃႈ။ မီးပိုၼ်ၵၢင်ႇၾႆးဢဝ်ယူႇ။ မီးပိုၼ်ၵၢင်ႇၾႆးဢဝ်လႄႈ ငၢၼ်းၶဝ်ႈႁဝ်း။ မႂ်း ႁႃႉ ၶတ်းၵၢႆၶႅၼ်ႇၶႄႇလႃႇ လိူဝ်ၸဵတ်းလုၵ်ႈဢေႈ။ ၼႆႉ ထႅင်ႈသီႇလုၵ်ႈ ဝႆႉတႃႇႁဝ်းတၢႆထႅင်ႈၵမ်း ဝႃႈၸႃႉမၢင်ပေႉၵေႃႈတၢႆ။ ပေႃးၽႂ်ဢမ်ႇၶႂ်ႈဢဝ်ၼူၵ်ႉယၢင်ႇၼၼ်ႉတၢႆ လႅၼ်ႈမႃးဝႅၼ်လူင်းတီႈၼႆႈၵမ်းလဵဝ်ၵေႃႈလႆႈဢေႃႈၶႃႈလူး။ ၼူၵ်ႉၶဝ်ဢမ်ႇတၼ်းႁႅင်းႁဝ်း တၼ်းၵေႃႈတၼ်းသၵ်းလၢႆၵမ်း တၼ်းပၢတ်ႇၶေႃးလၢႆၵမ်း ပၢတ်ႇၶေႃးၵေႃႈၵိူတ်ႇမႂ်ႇၵၼ်ၼေႃႈ။ ၼႆႉ လူင်းမႃးၼႆႉၶႃႈၼႆႉ မႃးယဵပ်ႇဝႆႉတီႈမၢၵ်ႇႁိၼ်ၼႆႉၼႆႉ တႄႉႁဝ်းလႆႈတူၵ်းလူင်းဢဝ်ၵၼ်ၼႃႇ ႁဝ်းဢမ်ႇတၢႆ တူၵ်းလူင်းဢဝ်သုင်လႄႈ။ ဢူဝ်ႈ မႅင်းဢၼ်ၼၼ်ႉႁၼ် လႅၼ်ႈၼႆႉ ၵႂႃႇတုၵ်းတုၵ်း ဢူဝ်ႈ မၢင်ၵမ်ႇတိူဝ်ႉ လႆႈတဝ်ႈသွင်ၵမ်း ၸိူင်ႉဢၼ် တႄႉၵေႃႈ ႁဝ်းမႃးႁၼ်တူဝ်ၸဝ်ႈသဝိၼ်းၼႆႉၼၼ်ႉ ၸႂ်ႈၵမ်းၼေႃႈ။ တိုၵ်ႉၸၢင်ႈဝႃႈ ၸိူင်ႉဢၼ် ၸဝ်ႈသဝိၼ်းၼႆႉၼၼ်ႉ ၸႂ်ႈ။ ၵိၼ်ယၢင်ႇလႂ်ၵေႃႈ ၵိၼ်လႃႈ တႆးၵေႃႉၶဝ် ၶႂ်ႈႁူႉ ၶႅၼ်းတိူဝ်းတူဝ်ၼႆႉ။ ဢူဝ်ႈႁူဝ်း ဢူဝ်ႈႁူဝ်း ၸႂ်ႁၢႆ။ ပေႃးႁဝ်းမၢင်ႇလိူၼ်း ၶိုဝ်း ယွမ်းၶိုင်ႈႁဝ်းၼႆႉ ပႅင်းလၢႆးၼႆၶႃႈၼႆႉ။ မၼ်းဢမ်ႇမိၼ်တွင်ႉဢဝ်ၶႃႈၼႃႇ ဢၢမ်းဝႅၵ်ႈ။ လိူတ်ႈတဵမ်တဵမ်ဝႆႉၶႃႈလႃႈ။ ဢူဝ်ႈ ၵတ်ႉၵၢမ်ႇတူဝ် ၵတ်ႉၵၢမ်ႇတူဝ်လႂ် တူဝ်လႂ်ယဝ်ႉၼႃႇၼေႃႈ။ ဢိူဝ်ႈ တၢႆလႄႈ။ ၼႆႉ လႆႈဝဵတ်ႉမႃးၶႃႈၼႆႉ။ ဝဵတ်ႉယၢင်ႇႁူႉ မိူၼ်ယၢင်ႇၶဝ် ယၢင်ႇၶဝ်ၸူင်ၼႆႉ ဢဝ်ႁူဝ်ၶဝ်ဢွမ်ႇၸႂ် ဢဝ်ႁူဝ်မႃမူင်ႇႁႂ်ႈၶႃႈၼၼ်ႉၼႃႇ ဢဝ်ႁူဝ်မႃတေႃႇႁႂ်ႈၶႃႈၼၼ်ႉ တူၺ်းႁၢင်ႈၼႆႉ ၶႃႈၼႃႇ ယၢမ်ႈၸႂ်ႉဝႃႈလႄႈ။ ပေႃးၶဝ်ၸႂ်ႉဝႆႉ ႁၢင်ႈႁႅင်းၼႃႇ၊ ပေႃးၶဝ်ၵႂႃႇၸႂ်ႉ ဢမ်ႇႁႅင်း ပဵၼ်ၵေႃႈႁူႉ၊ ဝႃႈလႃႈၵေႃႈ ဢမ်ႇပႆႇမေႃၸႂ်ႉၶႃႈ ၶဝ်ၼႃႇ။ ပေႃးႁၼ်ပွတ်း ႁၼ်ၵူၼ်းႁၢႆႉၵူၼ်းႁၢင်ႈ ၶဝ်ၸႂ်ႉလႄႈ ႁႅင်းဢႃႈ။ ၼႂ်းလိပ်ႉၼႆႉၶႃႈ ၶႃႈဝႃႈ မႃးယဵပ်ႇတၢင်းတႂ်ႈၶိုၼ်ႈၵႂႃႇၼၼ်ႉ။ Rubbish. Another one, another one, all skin and bones. Worse than a petty squire. Ah, not a muscle on this one either. ဢိူဝ်ႈ လုင်းႁဝ်းလၢတ်ႈယၢင်ႇ လုင်းၵွတ်ႉတွၵ်ႇ လုင်းၵွတ်ႉတွၵ်ႇဢၼ်ၼႆႉ မိူၼ်ၵၼ်လီလီၶႃႈ ဢၼ်တၢႆဢၼ်ၼႆႉ။ Oh, you. For God's sake, don't scare me like that. Oh, just clearing out some corpses. Can't just leave them about, you know. They'll start to pong, eh? ၵႂႃႇပိုတ်ႇၽၵ်းတူမႃးၶႃႈ မႆႈၼမ်ဢေႃႈ။ ဢူၺ်း ၵဝ်ၶႃႈလုင်း ၼဵၵ်းၺႃး 2,000 ဝၼ်းၼႆႉ ဢဝ်ၵမ်း။ Oh, hello. No, don't you mind me for a minute. It's my job to keep the grounds clean. Oh, hello. It's my လုင်းႁဝ်းၶႂ်ႈဝႃႈယင်ၵေႃႈဝႃႈလႃႈ။ ၶႃႈယွၼ်းၵႂႃႇၼင်ႈၼႂ်းၵမ်းၵွၼ်ႇၼေႃႈဝႃႈ။ ဢူဝ်ႇၶေႇ ၶႃႈဝႃႈၶႃႈ ၵဵပ်းၶေးမူတ်းယဝ်ႉၶႃႈၼႃႈ။ ဢဝ်ႁူဝ်ဢွၵ်ႇၵွၼ်ႇ။ ၶႃႈဝႃႈၶႃႈ ၵဵပ်းၶေးမူတ်းယဝ်ႉၼႆႉ ဢၼ်ပဵၼ်ပရႃသၢတ်ႇသတွင်းဝိဝ်းၼႆႉ။ တႄႇဝႃႈ တႆးၵေႃႉၶဝ်ႁၼ်လဵၼ်ႈမႃးၵေႃႈ ႁၼ်တၢင်းလႂ်တၢင်းၵေႃႈ လၢတ်ႈမႃးလႆႈၶႃႈၼႃႈ။ လိူဝ်ပွတ်းလင်ယဝ်ႉ ၶႃႈပႆႇၵၢမ်ႇ ၶႃႈပႆႇၵၢမ်ႇမၢင် ၶႃႈယွၼ်းဝႃႈ ဝႆႉဝႆႉပုၼ်ႉၼႆႉ။ မႃးယူႇၼႃႈပွတ်း ႁွင်ႈပွတ်းၼႆႉၵမ်းလဵဝ်ၶႃႈ။ ၶလိပ်ႉၼႃႈ ၶလိပ်ႉ 15 ၼႆႉ ႁဝ်းမႃးမၢင်ႇပွတ်းၼႆႉဢဝ်ၶႃႈ။ ဢူဝ်ႇၶေႇၶႃႈ မႂ်ႇသုင်ၶႃႈ။ ယွၼ်းတတ်းၶလိပ်ႉဝႆႉၵႃႈၼႆႉၵွၼ်ႇၼႃႈ။